မႂ်ႇသုင်ၶႃႈၼေႃႈ။ မိူဝ်ႈလဵဝ်ၼႆႉၵေႃႈ ႁဝ်းမႃးလႄႇတီႈလွႆၸၢင်ႉငူးၼႆႉၶႃႈ။ ၼႂ်းမႄႈသၢႆၼႆႉၶႃႈ ႁဝ်းမႃးႁွတ်ႈထိုင်တီႈလွႆၸၢင်ႉငူးၼႃႇၶႃႈ။ တၢင်းၼႆႉၵေႃႈပဵၼ်မႄႈသၢႆ တီႈၼႆႈၵေႃႈတေပဵၼ်တီႈႁၢင်ႈၼၼ်ႉၼႃႇ တီႈၼႆႈတေပဵၼ်တီႈလႂ်ၼႆႉ ထမ်ႈၽႃၸူမ်ၼႃႇၶႃႈ။ ၼႆႉၵေႃႈတေပဵၼ်ၽြႃးလူင်ၼႃႇၶႃႈၼေႃႈ။ ၼႆႉၵေႃႈတေပဵၼ်မူႇတၢင်းမႄႈသၢႆၼႃႇ တၢင်းပုၼ်ႉၵေႃႈတၢင်းတႃႈၶီႈလဵၵ်းၼႃႇၶႃႈ။ တီႈၼႆႈၵေႃႈ မုင်ႈႁၼ်တၢင်းလွႆဝၢဝ်းတူၺ်းၶႃႈၼေႃႈ ၼႃႇၶႃႈ။ ဢဝ်မႃးတူၺ်းၸွမ်းၶႃႈၼေႃႈ။ ဢေႃႈ တီႈၼႆႈၶႃႈၼေႃႈ ၼႆႉၶႃႈ တီႈၼႆႈပဵၼ်ထမ်ႈၽႃၸူမ် တီႈၼႆႈသမ်ႉတေပဵၼ်တီႈၼႆႈ တီႈဢၼ်မီးၽြႃးလူင်ၶႃႈၼေႃႈ ၼႆႉၶႃႈ။ ၸၼ်မႃးၵႆၵႆၵေႃႈ တေမိူၼ်ၼႆၶႃႈ။ တၢင်းတႂ်ႈပုၼ်ႉၵေႃႈ ပဵၼ်မႄႈသၢႆၼႆၶႃႈ ၼႆၶႃႈ ပဵၼ်မႄႈသၢႆၼႆၶႃႈၼႃႇ။ မုင်ႈလူင်းၵႂႃႇတူၺ်းတၢင်းပုၼ်ႉ တၢင်းၼႆႉၵေႃႈ တေပဵၼ်လွႆဝၢဝ်းၼႆၶႃႈ။ မီးလွႆၼႆႉ လွႆဝၢဝ်း မီးတၢင်းပုၼ်ႉၶႃႈၼႃႇ။ မၼ်းလပ်ႉၵၼ်ၼႆႉၼႃႇၶႃႈ။ တီႈၼႆႈၶႃႈ လွႆဝၢဝ်းၶႃႈၼႃႇ ၼႆႉပဵၼ်လွႆဝၢဝ်းၼႆၶႃႈ လွႆဝၢဝ်း တီႈပိူၼ်ႈၶႂ်ႈမႃးလႄႇၼၼ်ႉ။ တီႈၼႆႈၵေႃႈ ပဵၼ်ထမ်ႈၽႃၸူမ် ၼၼ်ႉၵေႃႈ သုင်လိူဝ်လွႆဝၢဝ်းဢိတ်းၼိုင်ႈၶႃႈၼေႃႈ သုင်လိူဝ်လွႆဝၢဝ်း လွႆဝၢဝ်းဢႃႈ ၼၼ်ႉၵေႃႈ သုင်လိူဝ် ၼႂ်းတီႈၼႆႈၶႃႈ ၵေႃႈမုင်ႈႁၼ်တူၺ်းလွႆဝၢဝ်း လွႆၽႃၸူမ်တူၺ်းၼႃႇၶႃႈၼေႃႈ။ ၼႆႉၶႃႈ တူၺ်းၶႃႈ လွႆၸၢင်ႉငူးၼႆႉၶႃႈ တူၺ်းၶႃႈ ဢဝ် ႁၢင်ႈလီၼႃႇၶႃႈၼႃႇ ၼႆႉၶႃႈၼေႃႈ။ တူၺ်းလွင်ႈမုင်ႈ တူၺ်းလွင်ႈၵႂႃႇလွင်ႈတႂ်ႈပုၼ်ႉၼႃႇ တေမုင်ႈႁၼ် ၵူၺ်းၵႃႈ မၼ်းလပ်ႉတူၼ်ႈမႆႉဢေႃႈၶႃႈၼေႃႈ။ တေ ပေႃးဢဝ်တူၼ်ႈမႆႉဢွၵ်ႇၵေႃႈ တေႁၼ်ၼမ် ႁၼ်ၼမ်ဢေႃႈ။ ၼႆႉၵေႃႈ ႁၼ်ၼမ်ဢေႃႈၼႆႉ ၼမ်ၵူၺ်းၵႃႈ ၼမ် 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 ႁႂ်ႈၼႆႉ ၼၼ်ႉၶႃႈ ၼၼ်ႉၶႃႈၼႃႇ။ တီႈၼႆႈပဵၼ်မႄႈသၢႆ ပေႃးတၢင်းပုၼ်ႉ ပုၼ်ႉ ပုၼ်ႉ ပုၼ်ႉၼႃႇ ပဵၼ်တႃႈၶီႈလဵၵ်းၼႆၶႃႈၼေႃႈ ၼႆၶႃႈ လွႆၸၢင်ႉငူးၶႃႈၼေႃႈ ၼႆၶႃႈ ၼႃႇ မိူၼ်ၼႆၶႃႈ ၶိုၼ်ႈမႃးၵေႃႈ တေၶိုၼ်ႈသုင်ဢိတ်းၶႃႈၼေႃႈ။ ၵေႃႈတေဢမ်ႇပေႃးၵႆ သုင်ၵေႃႈတေသုင် ၵေႃႈဢမ်ႇပေႃးၵႆၼင်ႇၵၼ်ၼႃႇၼႆႉ။ တၢင်းၼႆႉၶႃႈ မႃးတူၺ်းၸွမ်းၵၼ် မိူဝ်ႈလဵဝ်ၼႆႉ လႅတ်ႇမႆႈၼႃႇၶႃႈၼေႃႈ ၼၼ်ႉၶႃႈ ၼႆႉၶႃႈ တီႈၼႆႈ တီႈၼႆႈ လွႆၸၢင်ႉငူးၶႃႈၼေႃႈ ၼႆႉ ႁၢင်ႈမိူၼ်ၼႆ ၼႆႉၶႃႈၼေႃႈ။ ပေႃးတူၺ်းတၢင်းတႂ်ႈၼႆႉယဝ်ႉ ႁဝ်းၶႃႈတေ ဢွၼ်ၵၼ်မိူဝ်းတူၺ်းတၢင်းၼိူဝ်ပုၼ်ႉၸွမ်းထႅင်ႈၶႃႈ ၶၢမ်ႈၵၼ်ၼေႃႈ။ တၢင်းၼိူဝ် မိူဝ်းယူႇတၢင်းၼိူဝ်ပုၼ်ႉ တေႁၼ်မူတ်းၶႃႈၼေႃႈ။ တၢင်းတႂ်ႈၼႆႉၵေႃႈ ႁၼ်မူတ်းယူႇၶႃႈ တေ မၼ်းၵေႃႈတေလပ်ႉတူၼ်ႈမႆႉဝႆႉၽွင်ႈၶႃႈၼေႃႈ။ ႁဝ်းၶႃႈၵမ်ႉၶႃႈ တေမိူဝ်းဢွၼ်မိူဝ်းတၢင်းၼိူဝ်ပုၼ်ႉၶႃႈၼေႃႈ။ ပႆထႅင်ႈၵမ်းၶႃႈၼႃႈ။ ၼႆႉၵေႃႈတေပဵၼ်ႁၢင်ႈၸၢင်ႉၼိုင်ႈၶႃႈၼေႃႈ၊ ၸၢင်ႉသၢမ်ႁူဝ်ၼႆႉၶႃႈၼႃႈ။ ၼႆႉ ၶၢဝ်းၼႆႉၵေႃႈ ၶၢဝ်းၵၢင်ဝၼ်း ၼႆႉၶႃႈ။ ၼႆႉၶႃႈ ၶိုၼ်ႈမႃးၼႆႉၶႃႈၼေႃႈ၊ ၶိုၼ်ႈမႃးၸွမ်းၵၼ် မႃးတူၺ်း ၼႂ်းထၢႆႇဝီႇတီႇဢူဝ်ႇၶိုၼ်ႈမႃးၶႃႈၼေႃႈ။ ၼႆႉၶႃႈ မိူဝ်ႈၼႆႉၶႃႈ ၶိုၼ်ႈမႃးတူၺ်းတွင်းၼႆႉ ၼႆႉၶႃႈ မိူဝ်ႈၼႆႉၶႃႈ ၶိုၼ်ႈလွႆမႃးၼႆႉၶႃႈ ၶိုၼ်ႈမႃးၼႆႉ မႃးယူႇၼိူဝ်ၼႆႉ ႁႄႇလူဝ်ႇဝႆႉ ဢၼ်လီၼၢဝ်ၼႃႇ။ တေႃႈ ၵူၼ်းထႆးၵေႃႈႁိုဝ်ၼႃႇ။ ၵူၼ်းထႆးၵေႃႈႁိုဝ်ၼႃႇၼႃႇ။ ႁိုဝ် ၼႃႇ ဢူဝ်ႈ ၼႆႉၶႃႈ ၶၢင်ႈပူၼ်ႉၶႃႈ ဢဝ်မႃးတူၺ်းၸွမ်းၵၼ်ၶႃႈၼေႃႈ။ ၼႆႉၶႃႈ ဢေႃႈ ႁၢင်ႈလီၼႃႇၶႃႈၼေႃႈ တူၺ်းတူၺ်း ပီႈၼွင်ႉၶဝ် ၶႅမ်ႉၼႃႇၶႃႈ။ တူၺ်းၸွမ်းၵၼ် ၼႆႉၶႃႈ ႁၼ်မူၼ်ႈမူၼ်ႈဢေႃႈၶႃႈ တင်းလႂ် တင်းမႄႈသၢႆ မႄႈၸၼ် ၵဵင်းသႅၼ် တင်းဢၼ်မီးၼႂ်းမိူင်းထႆးၵေႃႈ ႁၼ်မူတ်း၊ ဢၼ်မီးၼႂ်းတႃႈၶီႈလဵၵ်းၵေႃႈ ႁၼ်မူတ်း ၼႆၶႃႈ။ ၼႆၶႃႈ ၼေႃႈၶႃႈ။ ယူႇၼႂ်းၼၼ်ႉ ႁၼ်မူတ်းဢေႃႈၶႃႈ ပီႈၼွင်ႉဢိူၺ်း ၼႆၶႃႈ။ တၢင်းပုၼ်ႉၵေႃႈ တေမီးၼၵ်းႁၢႆႁၢင်ႈၼႃႇၶႃႈ။ ၼႆႉၶႃႈၼႃႇ မႄႈသၢႆႁၼ်မူတ်းၶႃႈၼေႃႈ ၼႆႉ ဢၼ်ၼႆႉၶႃႈ ၼႆႉၶႃႈၼေႃႈ ၼႃႇ တေပဵၼ်တၢင်းမႄႈသၢႆ ၼႆႉပဵၼ်မႄႈသၢႆမၼ်းမူတ်းၶႃႈၼႃႇ။ တၢင်းပုၼ်ႉၵေႃႈ ပဵၼ်တႃႈၶီႈလဵၵ်း ပိဝ် ၸမ်မႃးၸမ်ၸမ်ၼႆႉၶႃႈ။ တႃႈၶီႈလဵၵ်း မႄႈသၢႆ ယူႇၸွမ်းၵၼ်။ ၼႆႉၶႃႈ မၼ်းလႆႈပဵၼ်တၢင်းၶိုၼ်ႈမႃးၵၼ်ၼေႃႈ။ ၶိုၼ်ႈမႃးၵေႃႈ ပေႃးၶိုၼ်ႈၼႃႇၶႃႈၼႃႇ။ တၢင်းၶိုၼ်ႈမႃး လုၵ်ႉတၢင်းပုၼ်ႉမႃး မႃးယူႇၼႂ်းၼႆႉၵေႃႈ ႁၼ်မူတ်းဢႃႈၶႃႈ။ သုင်လိူဝ်ထမ်ႈပႃၸူမ်လႆ သုင်လိူဝ်လွႆဝၢဝ်းထႅင်ႈၶႃႈၼႃႇ။ ၼႆႉၶႃႈၼေႃႈ။ ပေႃးတၼ်းတၼ်းၵေႃႈ မႃးလႄႇၶႃႈၼေႃႈ။ ပေႃးတၼ်းတၼ်းၵေႃႈ ပႆႇၶႂ်ႈမႃးလႄႇ မႃးလႄႇလႆႈၶႃႈၼႃႇ။ ၼႆႉၶႃႈ ၸမ်ၸမ်ႁႂ်ႈၼႃႇ။ ပႆႇၶႂ်ႈမႃးလႄႇ မႃးလႄႇလႆႈ မီးၼႂ်းမႄႈသၢႆၼႆႉၶႃႈ။ ၶၼၢတ်ႈၶၢမ်ႈၶူဝ်မႃးၵေႃႈ တေမႃးဢိၼ်ႇၶိုၼ်ႈလွႆမႃးၵေႃႈ ထိုင်ယဝ်ႉၶႃႈၼႃႇ။ လူႉလွႆမူႇႁၢင်ႈလီ ႁိူၼ်းပိူၼ်ႈလႆႈႁိူၼ်းတႅၵ်ႇၵူႈတႅၵ်ႇဝႃႈလၢႆၼႆႉ ၼႆႉၶႃႈ။ တူၺ်းယၢဝ်းယၢဝ်းၸွမ်းၵၼ်။